ဢဝ်မွၼ်းၶႆႇ ဢဝ်မွၼ်းၶႆႇဢၼ်လႅင်ၶႃႈၼႃႇ ႁူၵ်းမွၼ်းၶႃႈၼႃႇ။ ယဝ်ႉၵေႃႈ မႃးၼုၵ်ႉသႂ်ႇလွၵ်းပႅင်ႈၶႃႈၼေႃႈ။ ဢမ်ႇႁူႉမၼ်းတေႁဵတ်းသင်ၶႃႈၼႃႇ။ ၵူၼ်းႁႂ်ႈပႅင်ႈမၼ်း ယဝ်ႉၵေႃႈ ဢဝ်မႆႉသီၶဵဝ်မႃးပၵ်းဝႆႉၶႃႈၼႃႇ။ ပၵ်းၵူႈလုၵ်ႈၶႃႈၼေႃႈ။ ဢမ်ႇႁူႉတေႁဵတ်းသင် ၼၼ်ႉ ဢမ်ႇႁူႉမၼ်းတေႁဵတ်းပိူဝ်ႈသင်ၵေႃႈ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ တေပၵ်းႁဵတ်းသင်ၵေႃႈ ဢမ်ႇႁူႉ တီႈပွင်ႇမၼ်း ယဝ်ႉၵေႃႈ ဢဝ်မႃးၵွင်ၼႃႇ။ ဢမ်ႇႁူႉတေၵွင်သင် တင်းမႆႉတင်းမီႈ လူင်းၸွမ်းၵၼ်မူတ်းၼႂ်းမေႃႈၼေႃႈ လၢႆးမၼ်း။ ယဝ်ႉၵေႃႈ ဢဝ်ဢီႈသင်ၵေႃႈ ဢမ်ႇႁူႉၶႃႈၼႃႇ ႁေႃႇၸေႈမႃး ၶဝ်ႈ လူဝ်ႇ ၶဝ်ႈယမ်းၼမ်ၼႃႇၼေႃႈ ဢွၵ်ႇဢိၼ်ႁႅင်းဢိတ်း။ ဝၢဝ်း တႃႇတေတမ်ၼၼ်ႉၼႃႇ။ လူဝ်ႇ တၢင်းသၢၵ်ႈငွၵ်းမၼ်း ယဝ်ႉၵေႃႈ ဢဝ်ပိူင်မႃး မိူၼ်ၸိူင်ႉပိူၼ်ႈႁဵတ်းၶဝ်ႈမဵတ်ႉၵႆၼႆႉ တူၺ်းလႄႈ ႁဵတ်းပဵၼ်ပုင်ႁၢင်ႈလၢဝ်ၼႆၶႃႈၼႃႇ မၼ်းတေၼၼ်ႉ ဢဝ်မႃးၸုမ်ႇၼႂ်းၼမ်ႉ ၼႂ်းၼမ်ႉတီႈၶႆႇမိူဝ်ႈၵႆႈၼႃႇ တင်း